ၶႃႈတေသွၼ်းၵျူဝ်ႇၼႂ်းမိူင်းႁဝ်းၼႆႉၶႃႈ၊ ႁဝ်းၶႃႈတေသွၼ်းၵျူဝ်ႇၼႂ်းၵျူဝ်ႇႁဝ်းၼႆႉၶႃႈ။ မၼ်းလႆႈၼေႃႈ မၼ်းလႆႈ မၼ်းလႆႈ မၼ်းလႆႈ။ ၵဝ်တိုၼ်းဢမ်ႇယွမ်းၶႃႈ။ ဢဝ်ၸဝ်ႈမႄႈ ဢဝ်ၸဝ်ႈသၢဝ်သေ မိူဝ်းသၢင်ႈၵျူဝ်ႇတီႈၼႂ်းမိူင်းၽီဢေႃႈ။ လႆႈၶႃႈ လႆႈၶႃႈ ဢဝ်ၶႃႈ ဢဝ်ၶႃႈ။ ဢူဝ်ႇၶေႇ ၶႃႈ ၸိူဝ်းၼႆႉ ၶႃႈ ဢဝ်မူတ်းလႄႈသေ ႁဝ်းၶႃႈ မူတ်းလႄႈ လူဝ်ႇလႆႈဢဝ်ၸဝ်ႈႁေႃ ဢမ်ႇပၼ်မိူဝ်း ဢမ်ႇပၼ်မိူဝ်း ၶိုၼ်းမႃး ဢမ်ႇပၼ်မိူဝ်း တီႈၼႂ်းမိူင်းၽီဢေႃႈ ဢမ်ႇပၼ်သၢင်ႈၵျူဝ်ႇတီႈၼႂ်းမိူင်းၽီဢေႃႈ။ ၸၢတ်ႈဝႆႉ ၸၢတ်ႈဝႆႉ ႁဝ်းပၼ်ၶဝ်မိူဝ်းလႃႈ ႁဝ်းတေၽဝ်တီႈမိူင်းၵူၼ်းၼႆႉၶႃႈ။ ႁဝ်းၶႃႈၼႆႉ ပဵၼ်လုၵ်ႈပဵၼ်လၢၼ် ၸဝ်ႈသြႃႇႁဝ်းၶႃႈ ပဵၼ်ပီႈၼွင်ႉ လုၵ်ႈလၢၼ်ၼၼ်ႉၵူၺ်းၼႆႉ ထုၵ်ႇၵဵဝ်ႇၵွင်ႈ ပွႆႇၶႃႈ သႅၼ်တၵႃႇ ၼႂ်းဝၼ်းၼႂ်းၼႃႈ ၵူၼ်းၵိၼ်ၵူၼ်းထၢၼ်း ၵိၼ်တင်းလုၵ်ႈၵေႃႈ ၼႂ်းဝၼ်းၼႂ်းၼႃႈၵေႃႈ ဢမ်ႇပွႆႇၶႃႈ။ ၼႆႉႁဝ်းၶႃႈ ယွၼ်းလႆႈလိုမ်းလႃး သၢင်ႈၵျူဝ်ႇၼႂ်းမိူင်းၵူၼ်းၵူၺ်းၶႃႈ ၸဝ်ႈၶုၼ်ၽီလူင်ဢိူၺ်း။ ဢမ်ႇပၼ်ၶႃႈ ဢဝ်သၢမ်မႃးလႄႈ ၼွင်ႉၶႃႈ သၢမ်မႃးလႄႈ သၢမ်မႃးလႄႈ သၢမ်မႃးလႄႈ။ ပဵၼ်ၵူၼ်းမီးမုၼ်မီးၵၢမ်ႇယႂ်ႇသမ်ႉၼႆႉ ႁဝ်းၶႃႈတွင်ႈဢဝ်မိူဝ်းသၢင်ႈၵျူဝ်ႇတီႈၼႂ်းမိူင်းၽီ ၸၼ်ႉလူင်ၸဵတ်းၸွမ်မူတ်း။ ယိပ်းဝႆႉလႄႈ ယိပ်းဝႆႉၵႅၼ်ႇၵႅၼ်ႇလႄႈၼေႃႈ ယႃႇပၼ်ၶဝ်မိူဝ်း ယႃႇပေပၼ်ၶဝ်မိူဝ်း။ ၸၼ်ဢဝ်ၸဝ်ႈၶုၼ်ႁေႃၶမ်း ၸဝ်ႈႁေႃမႃး ၸၼ်ဢဝ်ၸဝ်ႈႁေႃမႃး ဢမ်ႇပၼ်ၶဝ်တီႈမိူင်းၵူၼ်းၼႆႉ ၵွပ်ႈပိူဝ်ႈဝႃႈ သူၸဝ်ႈၶဝ်ယူႇတီႈမိူင်းၵူၼ်းၼႆႉ ၸဝ်ႈသႃႇလူင်ႁဝ်းၶႃႈၼႆႉ ယူႇဢမ်ႇလီ ၵိၼ်ဢမ်ႇဝၢၼ် သူၸဝ်ႈယင်းဢမ်ႇၽဵဝ်ႈဢမ်ႇယႃလႃႇ။ ႁဝ်းၶႃႈလုမ်းလႃးၶႃႈ လုမ်းလႃးၶႃႈ ႁဝ်းၶႃႈပၼ်ၶႃႈ ပၼ်ၶႃႈ တီႈသၢင်ႈၵျူဝ်ႇတီႈမိူင်းၵူၼ်းႁဝ်းၶႃႈ။ ၸဝ်ႈၶုၼ်ၽီလူင်ႁဝ်းၶႃႈ မိူဝ်ႈၼႆႉ ၶၼ်တေႃႇမဵတ်ႉတႃႇႁူမ်ႇပူႇ ဢီးလူမုင်ႈငမ်း ႁဵတ်းၼင်ႇၸွင်ႇလူင်လီ ၶိူဝ်းႁူမ်ႈၵၢင်သေလႄႈ ဝႆႉပၼ်ၶၢပ်ႈတူဝ်ၸဝ်ႈသြႃႇႁဝ်းၶႃႈ ႁႂ်ႈႁဝ်း သြႃႇတၵႃႇ ပီႈၼွင်ႉဢမျႃး တင်းမူတ်းတင်းသဵင်ႈ ၼႂ်းမိူင်းၵူၼ်းၶွင်ၵၢင် ႁႂ်ႈလႆႈသၢင်ႈၵျူဝ်ႇၼႂ်းမိူင်းၵူၼ်းႁေၵမ်းၶႃႈ ၸဝ်ႈၶုၼ်ၽီလူင်ႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၸဝ်ႈသြႃႇလူင်ႁဝ်းၶႃႈၼႆႉ ပဵၼ်ၵူၼ်းမီးမုၼ်ၵၢမ်ႇပႃႇရမီႇယႂ်ႇ ပဵၼ်ၵူၼ်းမီးတီႈၸိုဝ်ႈသဵင်လင် သင်ၸိူဝ်ႉဝႃႈ ၵဝ်ၶႃႈ ယူႇၼႂ်းမိူင်းၽီသေၵေႃႈ တေပွႆႇႁႂ်ႈၸဝ်ႈသြႃႇႁဝ်းၶႃႈ မႃးသၢင်ႈၵျူဝ်ႇတီႈမိူင်းၵူၼ်းၼႆႉ ၸဝ်ႈသြႃႇႁဝ်းၶႃႈ သမ်ႉတေဢဝ်ၸိုဝ်ႈသဵင်ၵႂႃႇဝႆႉတီႈလႂ်။ သူၸဝ်ႈၵေႃႈ တွင်ႈဝူၼ်ႉထိုင်ၼႆႉ ၸႂ်ၽွင်ႈၶႃႈ။ ၸဝ်ႈႁဝ်းၶႃႈ ၸဝ်ႈၶုၼ်ၽီလူင်ႁဝ်းၶႃႈ မိူဝ်ႈၼႆႉ ယွၼ်းမဵတ်ႉတႃႇယႂ်ႇၼမ်ၶႃႈ။ ယႃႇပေဢဝ် ယုၵ်ႉၶလၢပ်ႈၶႃႈ ၸဝ်ႈသြႃႇ ပၵ်းမိူဝ်းမိူင်းၽီၵမ်းၶႃႈ ၸဝ်ႈႁဝ်းၶႃႈ။ ၸဝ်ႈၶႃႈ ၵၼ်ႇတေႃး တီႈတီႈၶႃႈ ၸဝ်ႈၵၢမ်ႇ ၵႃႈၽုင်းယႂ်ႇ ၸဝ်ႈၶႂၢင်ႉပၼ်လႄႈ ၸဝ်ႈၶုၼ်ၽီလူင်ႁဝ်းၶႃႈ။ ဢၼ်ၼၼ်ႉ ၼႆႉႁဝ်း လုၵ်ႈၼွင်ႉတပီႈ တၵႃႇၸဝ်ႈယွၼ်း ၶႂၢင်ႉၶမ် ၸဝ်ႈပိူၼ်ႈ ပွႆႇသီႇၵမ်း ၶႃႈၸဝ်ႈ သီႇၵမ်း။ မိူဝ်ႈၼႆႉ ၸဝ်ႈဝႃႈ ဢမ်ႇပွႆႇ ၸဝ်ႈယႃႇဝႃႈ ၸဝ်ႈၶုၼ်ၽီႁဝ်းၶႃႈ။ မိူဝ်ႈၼႆႉ ဢမ်ႇပွႆႇ ၸဝ်ႈယႃႇဝႃႈ ထွၵ်ႇတေႃႇၼႃႈၸိူဝ်း လုၵ်ႈၼွင်ႉ တပဵၼ်ႇတဵမ်ပွႆႇ ၸဝ်ႈတဵမ်ပွႆႇ ၸဝ်ႈၶႃႈ။ ၶမႃႇၸဝ်ႈၶႃႈၼေႃႈ တေယုၵ်ႉဢသွႆး ယုၵ်ႉဢဝ် ယုၵ်ႉဢလၢပ်ႈၶမ်းၸဝ်ႈၶႃႈ ယၢမ်ႈတီႈၼႆႈၵဵပ်းဝႆႉ မိူဝ်ႈၽွင်းတၵႃႇၸဝ်ႈၶႃႈ ပေႃးၵႃႈမႅင်းဝူဝ်း ၶမ်းၸဝ်ႈၼေႃႈ မဵတ်ႉတႃႇႁူမ်ႇမႃး ပၼ်ၸဝ်ႈၶႃႈ တင်းမုၵ်ႉတင်းမူႇ ယွၼ်းလႆႈၶႂၢင်ႉၶမ်းၸဝ်ႈငဝ်းသႂ်ၶႃႈဢေႃႈ။ ဢေႃႈၶႃႈဢေႃႈ။ ၸဝ်ႈၶုၼ်ၽီႁဝ်းၶႃႈ ၶႃႈၼႆႉ ယႃႇပေဢဝ်မိူဝ်းၵမ်းၶႃႈ။ ပဵၼ်ႁူၵေႃႈ ၵဝ်ၶႃႈတိုၼ်းဢမ်ႇယွမ်း၊ ၵဝ်ၶႃႈတေဢဝ်ၸဝ်ႈသြႃႇၶွင်ႁဝ်းၶႃႈၼႆႉ မိူဝ်းသၢင်ႈၵျူဝ်ႇတီႈၼႂ်းမိူင်းၽီၶွင်ႁဝ်းၶႃႈ။ ဢေႃႈၶႃႈ။ ၸဝ်ႈသြႃႇၶႃႈ။ ဢေႃႈၶႃႈ ယွၼ်းတွင်းပၢၼ်ႇၶႃႈ။ ပၼ်ဢဝ်မိူဝ်းၶႃႈ ပၼ်ဢဝ်မိူဝ်းၶႃႈ။ ၼႆႉပဵၼ်သြႃႇၶႃႈ။ ပၼ်ၶႃႈ။ ယႃႇပေပၼ်ၶဝ်မိူဝ်းၼေႃႈ။ သၼ်ႇဝႆႉလႄႈ သၼ်ႇဝႆႉလႄႈ သၼ်ႇဝႆႉႁႅင်းႁႅင်းၼေႃႈ။